ၵူၺ်းႁဝ်းမီးဢေႃႈ။ ၵူၺ်းၼႃႇ လုမ်းလႃးဝႆႉ ႁႃတၢင်းတီႈတေလႆႈပဵၼ်ၼိုင်ႈသေၵမ်း ၼႂ်းဢတွင်းဢၶိင်ႇ 2-3 ဝၼ်း တီႈႁဝ်းယူႇၸွမ်း။ ပေႃးႁဝ်းႁဵတ်းၼႆ ႁဝ်းၶႃႈယုမ်ႇဝႃႈ ႁဝ်းတေမီးႁႅင်းၼမ်ၶိုၼ်းဢေႃႈ။ လႄႈၵေႃႈ ၽြႃးပဵၼ်ၸဝ်ႈ တေယဵင်ႈၶဵၼ်မေႃၸႂ်ဢသၢၵ်ႈႁဝ်း ၼႂ်းတၢင်းတီႈႁဝ်းပဵၼ်တၢင်တူဝ်မၼ်းၸဝ်ႈ ၼႂ်းၵႄႈၵၢၼ်ပီႈၼွင်ႉ တီႈဢမ်ႇပႆႇႁူႉၸၵ်းမၼ်းၸဝ်ႈ။ ၽြႃးပဵၼ်ၸဝ်ႈပၼ်တၢင်းလီၶႃႈ ၵူႈၵေႃႉၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ၶိင်ႇၶၢဝ်းယၢမ်းၼႆႉၵေႃႈ ပဵၼ်ၶိင်ႇၶၢဝ်းယၢမ်းၶွင်ပီႈၼွင်ႉၸိူဝ်းၸဝ်ႈ လူႇပႃႇလူင်ႁဝ်းၶႃႈ တေဢွၼ်ႁူဝ်ႁဝ်းၶႃႈ ႁွင်ႉၵႂၢမ်းယွင်ႈယေႃးၽြႃးပဵၼ်ၸဝ်ႈ။ ၵမ်းၼႆႉ ယွၼ်းၶိုၼ်ႈၵႂႃႇတၢင်းၼိူဝ်ၶႃႈၼေႃႈ။ ဢေႃႈၶႃႈ။ ဢေႃႈ မႂ်ႇသုင်ၵူႈၵေႃႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၵျေးၸူးၽြႃးပဵၼ်ၸဝ်ႈယႂ်ႇၼႃႇၶႃႈၼေႃႈ။ ဢေႃႈ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈ ၸိူဝ်းၸဝ်ႈၸၢႆး ယူႇလူႇပႃႇလူင် ဢမ်ႇၽိူဝ်းသၼ်သၢႆးၶႃႈၼေႃႈ။ ႁဝ်းၶႃႈ တူၵ်းပၢႆႈတႃႇပုၼ်ႈပုၼ်ႈၽွၼ်းၼေႃႈၶႃႈ။ မိူဝ်ႈၼႆႉ ပီၼႆႉၵေႃႈ တၢင်ႇၵျေးၸူးၽြႃးပဵၼ်ၸဝ်ႈၶႃႈၼေႃႈ။ ၵျေးၸူးထႅင်ႈၵမ်းၼိုင်ႈ တီႈၽြႃးပဵၼ်ၸဝ်ႈသူင်ႇႁဝ်းၶႃႈ ပီႈၼွင်ႉလုၵ်ႈလၢင်းၽြႃးပဵၼ်ၸဝ်ႈ တင်းသဵင်ႈတင်းမူတ်း လႆႈမႃးၸူးလူးတုမ်ၵၼ် ၵၼ်ၼႆၼႆႉၵေႃႈ တၢင်ႇၵျေးၸူးၽြႃးပဵၼ်ၸဝ်ႈၶႃႈၼေႃႈ။ ႁဝ်းၶႃႈ ဢမ်ႇမီးၸဝ်ႈပႃးလႂ် ဢမ်ႇမီးၸဝ်ႈသူလႂ်၊ ႁဝ်းၶႃႈ မီးၽြႃးပေႃႈၸဝ်ႈ ယေႇသု သူလႄႈပႃးလႄႈၵူၺ်းၼႆ ၼႆၵေႃႈၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ႁႂ်ႈၶႃႈလႆႈလၢတ်ႈၸိုဝ်ႈၸိုဝ်ႈၼေႃႈ၊ ႁဝ်းၶႃႈ ၶႃႈပဵၼ်ၸိုဝ်ႈသႅမ် လႄႈ လုင်းသႅမ်သၼ်ၶႃႈၼေႃႈ။ ၵေႃႈႁဝ်းၶႃႈ ယူႇတီႈၸိူဝ်းၸဝ်ႈသၼ်သၢႆး လူႇပႃႇလူင်ၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ ပီႈယွၼ်းၶႃႈၼေႃႈ၊ ၼႆႉၵေႃႈ ပီႈယွၼ်းၶႃႈၼေႃႈ၊ ၼႆႉၵေႃႈ ၼၢင်းၶိူဝ်းၶမ်းၼေႃႈ၊ ၼႆႉၵေႃႈ ပီႈၼၢင်းၼု ဢေႃႈၶႃႈ၊ ၼႆႉ ပီႈၸၢႆးထုၼ်း ၵူၼ်းလဵၼ်ႈၵီႇတႃႇႁဝ်းၼေႃႈ၊ လႄႈၵေႃႈ ၸၢႆးၼွႆႉၶႃႈ။ ၼႆႉၵေႃႈ ဝၼ်းမိူဝ်ႈၼႆႉၵေႃႈ တူၵ်းတႃႇပုၼ်ႈပုၼ်ႈၽွၼ်းၼေႃႈၶႃႈ၊ တၢင်ႇၵျေးၸူးၽြႃးၸဝ်ႈၶႃႈၼေႃႈ။ ၵမ်း ဝၼ်းမိူဝ်ႈၼႆႉ ႁဝ်းၶႃႈ ၶႂ်ႈႁႂ်ႈပီႈၼွင်ႉ ၸပ်းမိုဝ်းၵၼ်ဝႃႈ ႁဝ်းပဵၼ်သင်ၵေႃႈ ပဵၼ်ၼမ်ႉၼိုင်ႈၸႂ်လဵဝ်ၼေႃႈ။ ဢေႃႈ ၼႆႉၵေႃႈ ႁဝ်းၶႃႈ ပီႈၼွင်ႉ ၸပ်းမိုဝ်းၵၼ်ၼေႃႈ။ ၵျေးၸူးၽြႃးပဵၼ်ၸဝ်ႈၶႃႈၼေႃႈ။ ၵမ်းၼႆႉ ႁဝ်းၶႃႈ သူးတွင်းၸွမ်းၵၼ်ၶႃႈ။ ႁႃႇလေႇလုယႃႇ ၽြႃးပဵၼ်ၸဝ်ႈ၊ တၢင်ႇၵျေးၸူးယႂ်ႇၼႃႇ ၽြႃးပေႃႈၸဝ်ႈၶႃႈ။ ၽြႃးၸဝ်ႈၼိူဝ်ၽြႃးၸဝ်ႈတင်းလၢႆ၊ ၸဝ်ႈတၼ်းၶူဝ်း ၸဝ်ႈတၼ်းၶူဝ်းတင်းလၢႆ၊ ၸဝ်ႈဢႃႇၼႃႇ ၸဝ်ႈဢႃႇၼႃႇတင်းလၢႆ၊ ဝၼ်းမိူဝ်ႈၼႆႉ တီႈႁဝ်းၶႃႈ ပဵၼ်လုၵ်ႈလၢင်းၽြႃးပဵၼ်ၸဝ်ႈ လႄႈၵေႃႈ လႆႈမႃးၸူးလူးတုမ်ၵၼ် ၼႂ်းဝၼ်းမိူဝ်ႈၼႆႉၵေႃႈ ၵျေးၸူးၼႃႇ တီႈဢၼ်ပီႈၼွင်ႉ တီႈၽြႃးပဵၼ်ၸဝ်ႈသူင်ႇႁဝ်းၶႃႈ မႃးတၢင်ႇတီႈ ၵူႈတီႈၵူႈလႅၼ် ၼႂ်းမိူင်းႁူမ်ႈတုမ်ၵေႃႈလီ ၸႃႉၵႃႈတီႈၼႆႈ မႃးထူပ်းမႃးၺႃးၵၼ်ၼေႃႈ။ တၢင်ႇၵျေးၸူးၽြႃးပဵၼ်ၸဝ်ႈတီႈၶႃႈဢေႃႈ။ ၽြႃးပဵၼ်ၸဝ်ႈဢွၼ်ႁူဝ် ၼႂ်းသၢၵ်ႈတၢၼ်းႁဝ်း သူၼ်သိူဝ်းထၢင်ႇၵျေးၸူးၸဝ်ႈ သိုပ်ႇၵႂႃႇမိူဝ်းၼႃႈမႃးၼႆႉ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီ ယွၼ်းသူးသူင်ႇထိုင်ပီႈၼွင်ႉႁဝ်း။ ၽြႃးပဵၼ်ၸဝ်ႈဢွၼ်ႁူဝ် ၼႂ်းသၢၵ်ႈတၢၼ်းႁဝ်း သူၼ်သိူဝ်းတၢင်ႇၵျေးၸူးၸဝ်ႈ သိုပ်ႇၵႂႃႇမိူဝ်းၼႃႈမႃးၼႆႉ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီ ယွၼ်းသူးသူင်ႇထိုင်ပီႈၼွင်ႉႁဝ်း။ ႁဝ်းမူၼ်ႈသိူဝ်း ၼႂ်းၵျေးၸူးၸဝ်ႈ ဢွၼ်ၵၼ်ႁူမ်သဵင်လဵဝ် ယုၵ်ႉယွင်ႈယွင်ႈယေႃးၸဝ်ႈႁဝ်း ယုမ်ႇယမ်ၼႂ်းတၼ်းၶူဝ်းၸဝ်ႈ တၼ်းၼိုင်ႈလႆႈၼႂ်းၵူႈလွင်ႈ ယုၵ်ႉယွင်ႈၵုင်ႇ မုၼ်ၽုင်းၸဝ်ႈဢေႃႈ။ ၽြႃးပဵၼ်ၸဝ်ႈဢွၼ်ႁူဝ် ၼႂ်းသၢၵ်ႈတၢၼ်းႁဝ်း သူၼ်သိူဝ်းတၢင်ႇၵျေးၸူးၸဝ်ႈ သိုပ်ႇၵႂႃႇမိူဝ်းၼႃႈမႃးၼႆႉ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီ ယွၼ်းသူးသူင်ႇထိုင်ပီႈၼွင်ႉႁဝ်း ႁဝ်းမူၼ်ႈသိူဝ်း ၼႂ်းၵျေးၸူးၸဝ်ႈ ဢွၼ်ၵၼ်ႁူမ်သဵင်လဵဝ် ယုမ်ႉယွင်ႈယွင်ႈယေႃးၸဝ်ႈႁဝ်း ယုမ်ႇယမ်ၼႂ်းတၼ်းၶူဝ်းၸဝ်ႈ တၼ်းၼိုင်ႈလႆႈၼႂ်းၵူႈလွင်ႈ ယုၵ်ႉယွင်ႈၵူႈ မုၼ်ၽုင်းၸဝ်ႈဢေႃႈ။ ႁဝ်းမူၼ်ႈသိူဝ်း ၼႂ်းၵျေးၸူးၸဝ်ႈ ဢွၼ်ၵၼ်ႁူမ်သဵင်လဵဝ် ယုမ်ႉယွင်ႈယွင်ႈယေႃးၸဝ်ႈႁဝ်း ယုမ်ႇယမ်ၼႂ်းတၼ်းၶူဝ်းၸဝ်ႈ တၼ်းၼိုင်ႈလႆႈၼႂ်း